မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉၶႃႈတေဢဝ်တင်းႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈလႄႈသိုၵ်း TNLA သိုပ်ႇပဵၼ်ပၢင်တိုၵ်းၵၼ် ႁိမ်းဝဵင်းသီႇပေႃႉ ႁၢဝ်ႈႁႅင်းၼႆသေ တေမႃးတၢင်ႇလၢတ်ႈၼႄပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ၽၢႆႇသိုၵ်းမၢၼ်ႈဢၼ်လုၵ်ႉဝဵင်းၵျွၵ်ႉမႄး ထူဝ်းသိုၵ်းဢၢၼ်းၶိုၼ်ႈဢဝ်ဝဵင်းသီႇပေႃႉ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉ ၶိုၼ်ႈဢိူမ်ႈၸမ်ၸူးဝဵင်းသီႇပေႃႉဝႆႉသေ သိုပ်ႇပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းပလွင်ႁၢဝ်ႈႁႅင်းဝႆႉ တီႈၼႂ်းဢိူင်ႇဝၢၼ်ႈမေႃႇၵျူဝ်ႇ ၸိူဝ်းႁိမ်းႁွမ်းဝဵင်းသီႇပေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ၼႂ် 8 မူင်းၶိုင်ႈ တေႃႇထိုင်ယၢမ်းဝၢႆးဝၼ်း 2 မူင်းၼၼ်ႉ ၺႃးသိုၵ်းမၢၼ်ႈဢၼ်မီးဢဵၼ်ႁႅင်းမွၵ်ႈ 300 ပၢႆၼၼ်ႉလႄႈ တင်းတပ်ႉသိုၵ်းပလွင် TNLA ၶဝ် တၢင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉၸိူဝ်း ဝၢၼ်ႈၼႃးၶၢႆးလႄႈ ဝၢၼ်ႈၵွင်းၶႃး ဢိူင်ႇဝၢၼ်ႈမေႃႇၵျူဝ်ႇ ႁၢဝ်ႈႁႅင်းဝႆႉယူႇၼႆၶႃႈဢေႃႈ။ ၼႂ်းပၢင်တိုၵ်းၼၼ်ႉ ၽၢႆႇတပ်ႉသိုၵ်းမၢၼ်ႈၶဝ် ၸႂ်ႉဢဵၼ်ႁႅင်းသိုၵ်း လေႃႇတိုၵ်းၼႃႈလိၼ်သေဢမ်ႇၵႃး ၸႂ်ႉတိုဝ်းႁိူဝ်းမိၼ်လႄႈ တရူၼ်း ပွႆႇမၢၵ်ႇၸွႆႈထႅင်ႈတၢင်းၼိုင်ႈသေ ပၢၵ်ႈသဵၼ်ႈတၢင်းပၼ်ၺႃးသိုၵ်းၶဝ် ဢၼ်ၶတ်းၸႂ်တိုၵ်းၶဝ်ႈသိမ်းဢဝ်ဝဵင်းသီႇပေႃႉၼၼ်ႉၶိုၼ်း ႁၢဝ်ႈႁႅင်းဝႆႉယူႇၼႆၶႃႈဢေႃႈ။ ယွၼ်ႉပၢင်တိုၵ်းသေ ႁဵတ်းႁႂ်ႈတုမ်ႉတိူဝ်ႉပႃး ႁိူၼ်းယေးၵူၼ်းမိူင်းမၢင်ဝၢၼ်ႈၵေႃႈ လႆႈလူႉၵွႆၵႂႃႇတင်းၼမ်သေတႃႉ ၵူၺ်းၵႃႈ လွင်ႈလူႉသုမ်းၵူၼ်းမိူင်း ဢၼ်လႆႈလူႉသုမ်းၵႂႃႇၼၼ်ႉ တေႃႇထိုင်ယၢမ်းလဵဝ်ၵေႃႈ ဢမ်ႇပႆႇၸၢင်ႈမၵ်းမၼ်ႈႁူႉၸွမ်းလၢႆးႁူဝ်ယွႆႈမၼ်းတႅတ်ႈတေႃးၼႆၶႃႈဢေႃႈ။